ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉ တူဝ်ႇယူဝ်ႇတႃႇ ရီႇဝူဝ်ႇ ၵၼ်းၼိုင်ႈၶႃႈ ပီႈၼွင်ႉၶဝ်ၼႃႇ။ ပေႃးဝႃႈပိူၼ်ႈၶပ်းၵႂႃႇဝႆးဝႆးယဝ်ႉ မၼ်းတေမီးသဵင်ဢွၵ်ႇမႃးၶႃႈဝႃႈ ပီႈၼွင်ႉၶဝ်ၼႃႇ။ မီးသဵင်ဢွၵ်ႇမႃး သဵင်ဝၢင်းဝၢင်း မေႃးမႃးတၢင်းတႂ်ႈၶႃႈဝႃႈ ပီႈၼွင်ႉၶဝ်ၼႃႇ။ ဢေႃႈ မိူဝ်ႈၼႆႉၵေႃႈ ပိူၼ်ႈဢဝ်ၼႆႉမႃးၶျႅၵ်ႉ ၽိူဝ်ႇဢဝ်မႃးၶျႅၵ်ႉတူၺ်းဝႃႈ ၵမ်းၼႆႉ မၼ်းပဵၼ်ၵလွင်းမၼ်းၶႃႈ ပီႈၼွင်ႉၶဝ်ၶႃႈၼႃႇ။ ၵလွင်းမၼ်းၵွႆၶႃႈ။ ဢေႃႈ ၶႃႈ မၼ်းၼႆႉ ပီႈၼွင်ႉၶဝ်ၼႃႇ ဝႃႈမၼ်းၵွႆဢီႈသင်ၶႃႈၼႃႇ။ ပေႃးဝႃႈသဵင်မၼ်းဢွၵ်ႇမႃး တၢင်းတႂ်ႈၶႃႈၼေႃႈ ယဝ်ႉၵေႃႈ သဵင်မၼ်းႁွၼ် သဵင်ႁူဝ်ၼႆႉ မၼ်းပဵၼ်ဢီႈသင်ၼႆ မိူဝ်ႈၼႆႉ မၼ်းပဵၼ်ၵလွင်းမၼ်းၼႆ ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ ဝႃႈ ႁဵတ်းသင်လႄႈ မၼ်းႁမ်ႉႁွၼ် မၼ်းပဵၼ်ဢီႈသင်ၼႆ မိူဝ်ႈၼႆႉ ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၼႄႇ။ မႃးၶႃႈ တူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ပီႈၼွင်ႉၶဝ် ၼႆႉၶႃႈ ၵလွင်းၶႃႈၼႃႇ ၵလွင်းလူတ်ႉ တူဝ်ႇယူဝ်ႇတႃႇ ရီႇဝူဝ်ႇၶႃႈ ပီႈၼွင်ႉၶဝ်ၼႃႇ ၼႆႉၶႃႈ။ ဢၼ်ၼႆႉပဵၼ်ဢၼ်ၵဝ်ႇၶႃႈ ပီႈၼွင်ႉၶႃႈ။ ၼႆႉၶႃႈ ယႃႈမႃး ႁႄႇလူဝ်ႇ ပီႈၼွင်ႉၶဝ်တူၺ်းၼႆႉ မၼ်းပဵၼ်သင်ၵေႃႈ မၼ်းလီၵူႈမဵဝ်းၶႃႈၼႃႇ။ မၼ်းပဵၼ်သင်ၵေႃႈ မၼ်းလီၵူႈမဵဝ်းၶႃႈ။ ၵူၺ်းၵႃႈ ၽိူဝ်ႇဢဝ်မႃးဢဝ်ဢွၵ်ႇတူၺ်းယဝ်ႉၼႆ မၼ်းတေမီးမၢၵ်ႇပူင်းမၢၵ်ႇပေႃး ၸိူဝ်းၼႆႉ မၼ်းတူင်ႉၶႃႈ ပီႈၼွင်ႉၶႃႈၼႃႇ။ ၼႆႉၶႃႈ ဢဝ်ၶႃႈၼႆႉ ၸိူဝ်းၼႆႉၵေႃႈ တူင်ႉႁႅင်း ယဝ်ႉၵေႃႈ မၢၵ်ႇပေႃးၵေႃႈ ၵွႆၶႃႈ ပီႈၼွင်ႉၶႃႈ။ ၼႆႉၶႃႈ မၢၵ်ႇပေႃး ၸိူဝ်းၼႆႉၵေႃႈ ၵွႆ ႁဵတ်းႁႂ်ႈမၼ်းႁွၼ်ၶႃႈၼႄႇ။ ၼႆႉၶႃႈ မၼ်းတေယူႇတၢင်းၼႂ်းၶႃႈၼႃႇ ပေႃးဢမ်ႇတူၺ်းလီၵေႃႈ ဢမ်ႇႁၼ်ၶႃႈၼႃႇ။ ၼႆႉ မီးတၢင်းၼႂ်းၶႃႈ မၢၵ်ႇပေႃးၼႆႉၵေႃႈ ၵွႆၶႃႈၼႃႇ။ ၼႆႉၶႃႈ ပေႃးတူၺ်းႁဵတ်းၼႆ လၢႆတႄႉၵေႃႈ ဢမ်ႇႁၼ်ၶႃႈၼႃႇ။ ၼႆႉ ပေႃးဢမ်ႇယႃႉဢွၵ်ႇမႃးၶႃႈၼႃႇ ပေႃးတူၺ်းၼႆ တေဢမ်ႇႁၼ်ၶႃႈ ဝၢင်းၵွႆဢမ်ႇၵွႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈဝိင်ႈလႅၼ်ႈဝႆးဝႆး ၶပ်းဢဝ်ဝႆးၼႆ သဵင်မၼ်းဢွၵ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ၼႆႉၵေႃႈ ပဵၼ်ၵလွင်းၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၼႃႈတႃမိူၼ်ၼႆၶႃႈၼႆႉ ၶႃႈ ၼႆႉၶႃႈၼႃႇ ၼႆႉ မၼ်းတေယူႇတၢင်းၼႂ်းၶႃႈ မၢၵ်ႇပေႃးဢၼ်ၼႆႉၶႃႈၼႃႇ။ မၢၵ်ႇပေႃးဢၼ်ၼႆႉ မၼ်းတေယူႇတၢင်းၼႂ်းၶႃႈ မီးယူႇသွင်တူဝ်ၶႃႈၼႃႇ။ မၢၵ်ႇပေႃးယူႇတၢင်းၼႂ်းသွင်တူဝ်ၶႃႈ။ ၼႆႉၶႃႈ မၢၵ်ႇပေႃးၸိူဝ်းၼႆႉၵေႃႈ ၵွႆၶႃႈ။ ယွၼ်ႉၼၼ် ႁဵတ်းႁႂ်ႈမၼ်းႁွၼ်ၶႃႈၼႃႇ။ ပေႃးဝႃႈ လူတ်ႉၽႂ်ပီႈၼွင်ႉၶဝ်ပဵၼ်ၼႆၼႆၵေႃႈ ၼႆၶႃႈ ဢၼ်ၼႆႉၵေႃႈ ပဵၼ်တူဝ်ၼိုင်ႈ ပဵၼ်တူဝ်ယၢင်ႇၶႃႈၼေႃႈ ပဵၼ်ပုင်ႇတႅၵ်ႈၶႃႈၼေႃႈ ဝႃႈ မၼ်းပဵၼ်ၵႂႃႇလႆႈ ၵလွင်းႁဝ်းၼၼ်ႉ မၼ်းမေႃၵွႆ မၼ်းပဵၼ်ၸိူင်ႉၼႆၸိူင်ႉၼႆၼႆ မႃးလၢတ်ႈၼႄပီႈၼွင်ႉၶဝ်ၼႄႇ ၼႆၶႃႈ။ မၢၵ်ႇပေႃးၵေႃႈ တူၺ်းၶႃႈလူး ပဵၼ်ၶီႈဢၼ်ၼၼ်ႉၼႃႇ လၢႆၶႃႈလူး။ သင်ဝႃႈပီႈၼွင်ႉၶဝ် ၽႂ်ဢမ်ႇယၢမ်ႈပဵၼ်ၼမ်ႉမၼ်းၵလွင်း ၼမ်ႉမၼ်းၾိူင်းထၢႆႉၼႆၵေႃႈ ဢေႃႈ ပဵၼ်ၵၼ်ၶႃႈၼႃႇ။ မၼ်းၸင်ႇဝႃႈ ၸႂ်ႉႁဵတ်းၼၼ် ပဵၼ်ႁႂ်ႈပွၵ်ႈတဵမ်လႆႈၶႃႈၼႃႇ။ ဢေႃႈ ၼႆၶႃႈ။ ဢေႃႈ ပေႉၸႂ်ၶႃႈၼႃႇ။ ၼႆႉၵေႃႈ လႆႈပဵၼ်မၢၵ်ႇပူင်းမၢၵ်ႇပေႃး သဵင်ႈသဵင်ႈၶႃႈၼႃႇ။ ၼမ်ႉမၼ်းၵေႃႈ လႆႈသႂ်ႇမႂ်ႇၶႃႈၼႃႇ။ ၼႆၶႃႈ။ ဢေႃႈၶႃႈ ၼႆႉပဵၼ်ၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇ မႃးပၼ်တၢင်းႁူႉတၢင်းႁၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ၼမ်ၶႃႈ မႂ်ႇသုင်ၶႃႈ။